ၵႂႃႇၼၼ်ႉၼႃႇ။ ၼမ်ႉၼၵ်းမၼ်းမီးယူႇ 350 ၵီႇလူဝ်ႇၼႆၶႃႈ။ ငူပ်ႉပမၢၼ်ႇ ငူပ်ႉ လိူဝ်သေၼႆႉၵေႃႈ ၵူၼ်းသုင်ဢႃႇယုၶႃႈ၊ ၵူၼ်းသုင်ဢႃႇယု လပ်းၶႅၵ်ႇႁဝ်းၶႃႈ တဵမ်ဝႆႉၶႃႈၼေႃႈ။ ၵူၼ်းသုင်ဢႃႇယု တဵမ်ဝႆႉၶႃႈ။ ၵူၼ်းသုင်ဢႃႇယု လပ်းၶႅၵ်ႇႁဝ်းၶႃႈ ၼႆၶႃႈၼေႃႈ။ ၵႄႈၼႆႉ ပေႃႈမႄႈပီႈၼွင်ႉႁဝ်း တီႈလႆႈၶဝ်ႈမႃးၼႂ်းပၢင်ပွႆးဝၼ်းမိူဝ်ႈၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ လႅတ်ႇမႆႈထၢၼ်ႇႁိုဝ်ၼႆၵေႃႈ ပေႃႈမႄႈပီႈၼွင်ႉႁဝ်း တိုၵ်ႉပႂ်ႉလွမ်ပႂ်ႉတူၺ်းႁဝ်းၶႃႈယူႇၼႆ။ ลำพ่อ อ๋อ ลำพ่อแห่งแผ่นดินนะครับ โรงเรียนบ้านเตียงหลวงเนาะ ၵွပ်ႈပိူဝ်ႈၶႃႈႁၵ်ႉပီႈၼွင်ႉတႆးၼႃႇၼေႃႈ။ ၵွပ်ႈၼၼ် ၵႂႃႇလႂ် ၶႃႈတေႁႃပီႈၼွင်ႉတႆးၼေႃႈ။ ၶႂ်ႈလၢတ်ႈတေႃႇပီႈၼွင်ႉတႆး ၶႂ်ႈဢူဝ်းၶႃႈ။ မၢင်ပွၵ်ႈၶႃႈလူး ပိူၼ်ႈၼႃႇ ပေႃးၶႂ်ႈလၢတ်ႈၵႂၢမ်းတႆးၶိုၼ်းၼႆၶႃႈ ပိူၼ်ႈတေဝႃႈ ႁဝ်းယူႇမိူင်းထႆးဢႃႈ ႁဝ်းၶႂ်ႈလၢတ်ႈၵႂၢမ်းထႆးလၢႆလၢႆ။ ပေႃးၶႂ်ႈယိၼ်းၸိူင်ႉၼႆ ပေႃးၶႂ်ႈယိၼ်းပီႈၼွင်ႉတႆးႁဝ်းၶႃႈလၢတ်ႈၸိူင်ႉၼႆ ၶႃႈတေၸႂ်လဵၵ်ႉၼႃႇ ၶႃႈတေၸႂ်လဵၵ်ႉၼႃႇ။ ၵွပ်ႈပိူဝ်ႈၶႃႈႁၵ်ႉပီႈၼွင်ႉတႆးၶႃႈၼႃႇၼေႃႈ။ ၵွပ်ႈၼၼ် ႁဝ်းၵေႃႈႁဵတ်းၵႂၢမ်းမႃး ဢၼ်တေပဵၼ်ၵႂၢမ်းသင်ထိုင်ပီႈၼွင်ႉတႆးၶႃႈၼေႃႈ။ ထွမ်ႇလီလီၶႃႈၼေႃႈ။ ပဵၼ်ပီႈၼွင်ႉဝၢၼ်ႈၵျွင်းၶႃႈ သဵင်ၵွင်ၽွင်းတႆးၼႆၶႃႈ။ ယူႇတီႈၼမ်ႉၵတ်ႉတၢင်းၶၼ်တူဝ်ၵဝ်ႇသေ ၶတ်းၸႂ်လူး ႁူႉတူဝ်ဝႃႈ တၢင်းယၢပ်ႇၽိုတ်ႇ ၼႂ်းၵၢၼ်တေလႅၼ်ႈၼၼ်ႉ။ ဢဝ်သွင်ၶျွတ်ႉမႃးၵႂႃႇၼေႃႈ၊ သွင်ၶျွတ်ႉမႃးၵႂႃႇ ဢၼ်လႂ်ထီႉသွင် ထီႉသၢမ်ၼႆႉ ၵႃႈၼႆႉ ႁဝ်းမႃးၶႄႉၶႅင်ႇၵၼ်ၶိုၼ်းၼႃႈၵမ်းၼႆႉၶႃႈၼေႃႈ။ ၼႆႉၵေႃႈ မီးမႃးထႅင်ႈ ၶွပ်ႈၶူဝ်း ဝၢၼ်ႈတၢင်းတႅင်ၵၼ်ၼေႃႈ၊ ၶွပ်ႈၶူဝ်း တင်းႁိူၼ်းတင်းယေး ၽွမ်ႉလုၵ်ႈလၢင်း တင်းသဵင်ႈ လႆႈလူႇလႆႈ